မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်မၢတ်ႉၶျ် ပီၶရိတ်ႉ 2023 လၵ်းၼီႈပီတႆး 2117 ၼီႈ လိူၼ် 4 လွင်ႈ 12 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်ႉမၢႆပွႆႇသဵင်ၾၢႆႇတႆးယူႇဢေႃႈ။ တွၼ်ႈၼႃႈဝူင်ႈၼႆႉ ၸၢႆးမိူင်းပဵၼ် ၽူႈဝႃႈပုၼ်ႈၽွၼ်းသေ ၸၢႆးယီႇၽူင်း တင်းၶႃႈ ၼၢင်းယႄႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ မိူဝ်ႈဝၼ်းထီႉ 11 ပူၼ်ႉမႃးၼႆႉ သိုၵ်းမၢၼ်ႈ တပ်ႉမ 33 တင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ႁွတ်ႈၽႅဝ်မႃးတီႈဝၢၼ်ႈၼမ်ႉၼဵင်ႈ ဢၼ်ယၢၼ်ၵႆဝဵင်းပၢင်လွင်း 15 လၵ်း ယၢၼ်ဝဵင်းလူင်ၸုမ်းသိုၵ်းမၢၼ်ႈ ၼေႇပျီႇတေႃႇ မွၵ်ႈ 50 လၵ်းၼၼ်ႉသေ ၸုမ်းၶဝ်ၶဝ်ႈမႃးၼႂ်းဝၢင်းဝိႁၢၼ်သေ သွၵ်ႈႁႃၵူၼ်းၸိူဝ်းမူၵ်းဝႆႉယူႇတၢင်းလင်ဝၢင်းၵျွင်းလႄႈ ႁွင်ႉဢွၵ်ႇမႃးတၢင်းၼွၵ်ႈသေ ယိုဝ်းတၢႆတင်းမူတ်း။ လွင်ႈၼႆႉ ၽူႈၶၢၼ်ပၢၵ်ႇၸုမ်းသိုၵ်းမၢၼ်ႈ ၸွမ်ႁၢၼ် ၸေႃႇမိၼ်းထုၼ်း မၢပ်ႇၼႄဝႃႈ ဢမ်ႇၸႂ်ႈၶဝ်ႁဵတ်း ပဵၼ်ၸုမ်းသိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF တင်း ၸုမ်းသိုၵ်းၵႅတ်ႇၶႄပိုၼ်ႉတီႈ PDF ၶဝ်ၸိူဝ်းၼႆႉႁဵတ်းၼႆ လၢတ်ႈတီႈၶၢဝ်ႇထီႇဝီႇမၢၼ်ႈ MRTV ၼင်ႇၼႆ။ ဝၼ်းထီႉ 15 ပူၼ်ႉမႃးၼႆႉ သင်ၶၸဝ်ႈလႄႈ ၵူၼ်းဝၢၼ်ႈၼမ်ႉၼဵင်ႈ ဝဵင်းပၢင်လွင်း 22 ၵေႃႉ ၺႃးယိုဝ်းတၢႆၼႆ ၾၢႆႇၸုမ်းသိုၵ်းမၢၼ်ႈ တင်းပျီႇတူႉၸိတ်ႉပဢူဝ်း ႁွင်ႉၵူၼ်းဝၢၼ်ႈၼွၵ်ႈၼႃးပၢင်ႇ ၸၢဝ်းပဢူဝ်း ဢွၵ်ႇၼႄၵၢင်ၸႂ် တီႈပၢင်ႇပၢင်ပွႆးလိူၼ် 4 ဝဵင်းတူၼ်ႈတီး တုၵ်းယွၼ်းၵဝ်ႈၶေႃႈ ပႃးလွင်ႈသၢၼ်ၶတ်း ၸုမ်းသိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF တင်းၸုမ်းသိုၵ်းၵႅတ်ႇၶႄပိုၼ်ႉတီႈ PDF ဢၼ်ၶႃႈၵူၼ်းတၢႆၼၼ်ႉ ႁႂ်ႈဢွၵ်ႇယၢၼ်ပိုၼ်ႉတီႈ ၸဵမ်ၸိူဝ်းၼႆႉ။ လွင်ႈၼႆႉ ၵူၼ်းမႃးႁူမ်ႈၼႄၵၢင်ၸႂ် လၢတ်ႈဝႃႈ ဢၼ်ၼႄၵၢင်ၸႂ်ၼႆႉ ဢမ်ႇၸႂ်ႈၵၢင်ၸႂ်ၵူၼ်းဝၢၼ်ႈၶႂ်ႈမႃး။ ၸုမ်းသိုၵ်းမၢၼ်ႈ တင်းၸုမ်းပျီႇတူႉၸိတ်ႉပဢူဝ်း PNO PNA ၶဝ်ၶၢၼ်းႁွင်ႉမႃး ပေႃးဢမ်ႇမႃးၼိုင်ႈႁိူၼ်း တေမႂ်ငိုၼ်း 50,000 ၼႆလႄႈ မႃးၵူၺ်းဝႃႈၼႆ။ လွင်ႈၼႆႉ ၸုမ်းသိုၵ်းၵႅတ်ႇၶႄပိုၼ်ႉတီႈၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ ဢၼ်ၶႃႈၵူၼ်းမိူင်းတၢႆၼႆႉ ပဵၼ်တပ်ႉမ 33 တင်းၸုမ်းသိုၵ်း PNO PNA လႄႈ တေဢဝ်လွင်ႈၼႆႉၵႂႃႇတေႃႇပေႃးႁႂ်ႈလႆႈဝႃႈၼႆ။ ဝၼ်းထီႉ 14 ပူၼ်ႉမႃးၼႆႉ ၵူၼ်းတူၵ်းၶွၵ်ႈ 15 ၵေႃႉ ႁိူၼ်းၶင်မၢႆ 2 ၶွၵ်ႈလူင် ဝဵင်းယွင်ႁူၺ်ႈ ၸႄႈတွၼ်ႈတူၼ်ႈတီး ယႃႉၶွၵ်ႈသေ ၶိုင်လၵ်ႉဢွၵ်ႇပၢႆႈ။ ၸိူဝ်းၶဝ်ယႃႉႁၢဝ်းၶူဝ်လွႆၵွႆသေ ပေႃႉႁႅမ်ပလိၵ်ႈပႂ်ႉၶွၵ်ႈသွင်ၵေႃႉ။ ပလိၵ်ႈတၢင်းၼွၵ်ႈသမ်ႉ ထႅမ်ႁႅင်းသေ လူမ်ႈၶဝ်ႈယိုဝ်းလႄႈ တိူဝ်ႉမၢတ်ႇသွင်ၵေႃႉ တၢႆၼိုင်ႈၵေႃႉ။ ၸိူဝ်းၵိုတ်းလိူဝ်ၸိူဝ်းၼၼ်ႉၵေႃႈ ၶိုၼ်းၺႃးတီႉၶိုၼ်းမူတ်းဝႃႈၼႆ။ ၵူၼ်းၸိူဝ်းၼႆႉ ပဵၼ်ၵူၼ်းတူၵ်းၶွၵ်ႈ ယွၼ်ႉၵၢၼ်မိူင်း ၸိူဝ်းၼႄၵၢင်ၸႂ်သၢၼ်ၶတ်း ၸုမ်းသိုၵ်းမၢၼ်ႈယိုတ်းဢႃႇၼႃႇ။ ဢိင်ၼိူဝ်လွင်ႈၼႆႉသေ ပလိၵ်ႈမၢၼ်ႈ သိုၵ်းမၢၼ်ႈ ထႅမ်ႁႅင်းသိုၵ်း ၵူတ်ႇသွၵ်ႈႁိူၼ်းယေး မူႇဝၢၼ်ႈႁိမ်းႁွမ်းၼၼ်ႉ ႁၢဝ်ႈႁႅင်း ႁဵတ်းႁႂ်ႈၵူၼ်းၼႂ်းပိုၼ်ႉတီႈ ၵႂႃႇမႃးယၢပ်ႇၽိုတ်ႇ။ ၸုမ်းသိုၵ်းမၢၼ်ႈ ၵပ်းသၢၼ်ၶွမ်ႇပၼီႇၼွၵ်ႈမိူင်းသေ ၵေႃႇသၢင်ႈၾၢႆလူင် တႃႈလူင် ၼိူဝ်ၵႄႈၼမ်ႉတူႈ ၸႄႈဝဵင်းၵျွၵ်ႉမႄး ယိူင်းဢၢၼ်းတေႁဵတ်းႁႂ်ႈဢွၵ်ႇၾႆးၾႃႉ ၸႂ်ႉလႆႈၼႂ်းပီ 2025 လိူၼ်မၢတ်ႉၶျ်။ ပေႃးၾၢႆလူင်ၼႆႉယဝ်ႉသေ ႁဵတ်းဢွၵ်ႇႁႅင်းၾႆးၾႃႉ ယဝ်ႉယႃႇမႃးၸိုင် ပတ်းပိုၼ်ႉတူဝ်ႈမိူင်း တေလႆႈၸႂ်ႉၾႆးၾႃႉ ၾႆးတႃႈလူင်ၼႆႉၵႂႃႇၼႆ ႁွင်ႈၵၢၼ်ၶၢဝ်ႇ ၸုမ်းသိုၵ်းမၢၼ်ႈ MRTV ပိုၼ်ၽၢဝ်ႇၵႂႃႇ မိူဝ်ႈဝၼ်းၸၼ်ပူၼ်ႉမႃးၼၼ်ႉ ၼင်ႇၼႆ။ လွင်ႈဢၼ်ဝႃႈ သိုၵ်းမၢၼ်ႈတေႁဵတ်းပၼ်ႁူင်းၾႆးၾႃႉ တႃႇၵူၼ်းပိုၼ်ႉတီႈ တႃႇၵူၼ်းမိူင်းပတ်းပိုၼ်ႉၼႆၼၼ်ႉ ၵူၼ်းဝၢၼ်ႈၵူၼ်းသူၼ် ၵူၼ်းမိူင်းတႆးတႄႉ ဢမ်ႇယွမ်းၽွမ်ႉ။ သႂ်ႇႁူဝ်ၶေႃႈ Save Namtu River ၵိုတ်းယင်ႉၵၢၼ်ႁဵတ်းၾၢႆ ၼိူဝ်ၵႄႈၼမ်ႉတူႈၼႆသေ ႁူၺ်းသူၼ်းၵဵပ်းလၢႆးမိုဝ်းၸိုဝ်ႈသဵင် ႁူမ်ႈၵၼ်သၢၼ်ၶတ်းဝႆႉယူႇ။ လွင်ႈၼႆႉ တႄႇမႃးၸဵမ်မိူဝ်ႈႁူဝ်လိူၼ်မၢတ်ႉၶျ်ၼႆႉ တႄႇၵဵပ်းသဵၼ်ႈသၢႆမၢႆၸိုဝ်ႈသဵင် သၢၼ်ၶတ်းၾၢႆ ၼိူဝ်ၵႄႈၼမ်ႉတူႈၵႂႃႇ တေႃႇလိူၼ်ၼႆႉပေႃးသဵင်ႈၼႆ ၼၢင်းမေႃသႂ် လၢတ်ႈၼႄၼင်ႇၼႆ။ ၸႂ်ႈၶႃႈ ပီႈ ႁဵတ်းဝႆႉ ဢွၼ်ႇလၢႆးၶႅမ်ႇပဵၼ်ႇၶႃႈ။ ဢေႃႈၶႃႈ ၶဝ်တေၵဵပ်းလၢႆးမိုဝ်းယဝ်ႉႁေ ယဝ်ႉၵေႃႈၶႃႈ ၶဝ်တေၶိုၼ်း တၢင်ႇလိၵ်ႈထိုင်ၶွမ်ႇပၼီႇ ၸိူဝ်းၼႆႉ တိုၵ်းသူၼ်းႁႂ်ႈၶဝ်ဢွၵ်ႇၵႂႃႇတီႈၼႂ်းမိူင်းၼၼ်ႉၶႃႈပီႈ။ ဢၼ်သၢၼ်မိုဝ်းၸုမ်းသိုၵ်းမၢၼ်ႈသေ ႁဵတ်းၾၢႆယူႇယၢမ်းလဵဝ်ၼႆႉ ၶွမ်ႇပၼီႇမိူင်းၶႄႇပဵၼ် သိုဝ်ႇၸဵင်ႇ ဢူဝ်ႇရီႇယႅၼ်ႇ ဢိၼ်ႇၵျိၼ်ႇၼီႇယႃႇရိင်း ၶွမ်ႇပၼီႇ၊ ၶွမ်ႇပၼီႇမိူင်းၵျႃႇပၢၼ်ႇသမ်ႉပဵၼ် တူဝ်ႇသျိပႃႇ ႁၢႆႇတရူဝ်ႇပႃႇဝႃႇ၊ မိူင်းသွီႇတဵၼ်ႇသမ်ႉပဵၼ် ၶွမ်ႇပၼီႇ AFRY။ ဢၼ်တေယႃႉၵႄႈၼမ်ႉတူႈသေ တေတဵင်ၾၢႆ ႁဵတ်းႁူင်းၾႆးၾႃႉၼၼ်ႉ တေႁဵတ်းႁႂ်ႈၸုမ်းသိုၵ်းမၢၼ်ႈမီးငိုၼ်းၶဝ်ႈ။ တွၼ်ႈတႃႇၵူၼ်းမိူင်းၼႂ်းပိုၼ်ႉတီႈတႄႉ တေဢမ်ႇလႆႈႁပ်ႉၽွၼ်းလီသင်။ ၼမ်ႉၵူၺ်းတေထူမ်ႈတူင်ႈႁႆႈတူင်ႈၼႃး ႁိူၼ်းယေးဝတ်ႉဝႃးၽႃသိူဝ်ႇၼႆ ၼၢင်းမေႃသႂ် လၢတ်ႈထႅင်ႈၼင်ႇၼႆ။ ၵၢၼ်သၢင်ႈၾၢႆၸိူဝ်းၼႆႉၼႆႉ မၼ်းပဵၼ်တီႈဢၼ်ၵမ်ႉထႅမ်ပၼ်သိုၵ်းမၢၼ်ႈႁႂ်ႈလႆႈငိုၼ်း။ ၽွၼ်းလီမၼ်းတႄႉၵေႃႈ ပိူၼ်ႈလႆႈသဵင်ႈသဵင်ႈၼၼ်ႉၶႃႈလႄႈၼေႃႈ။ ပေႃးဝႃႈမီးၵူၼ်းၶဝ်ႈႁူမ်ႈၼမ်ၼမ် မၼ်းတွင်ႈမီးလွင်ႈၵၢၼ်လႅၵ်ႈလၢႆႈၼၼ်ႉ ယွၼ်ႉၼၼ်လႄႈ ၸွမ်းၼင်ႇႁဝ်းႁဵတ်းပဵၼ်လႆႈၼႆၼႆႉ ႁဝ်းၵေႃႈဢွၼ်ၵၼ် ၶဝ်ႈႁူမ်ႈသၢင်ႈႁႂ်ႈယဝ်ႉၵေႃႈ တူင်ႉၼိုင်ၵႂႃႇၸွမ်းၵၼ်ၼၼ်ႉၶႃႈလႄႈၼေႃႈ။ ယၢမ်းလဵဝ် ဢိင်ၼိူဝ်ၸုမ်းသိုၵ်းမၢၼ်ႈယိုတ်းဢႃႇၼႃႇသေ ၵူၼ်းမိူင်းယၢင်းၽိူၵ်ႇယၢင်းလႅင် ၶၢင်ၶျၢင်းၶဝ် ဢွၵ်ႇၼႄၵၢင်ၸႂ် ဝၵ်ႉလႆႈသင်ၵေႃႈ ယိပ်းၵမ်ဢဝ်မိတ်ႈ လၢပ်ႇ ၶွၼ်ႉ လႅဝ်း ၵွင်ႈၵၢင်ႇသေ လုၵ်ႉႁိုၼ်သၢၼ်ၶတ်းၸုမ်းသိုၵ်းမၢၼ်ႈလႄႈ ၶူင်းၵၢၼ်ဢၼ်ႁဵတ်းယူႇၼႂ်းပိုၼ်ႉတီႈၶဝ် ၵမ်ႈပႃႈၼမ်ၵေႃႈ လႆႈၵိုတ်းၵႂႃႇၽွင်ႈ။ ၵူၺ်းၼႃႇ တၢင်းမိူင်းတႆးတႄႉ ၾၢႆလူင်ၼမ်ႉၶူင်း တီႈၵုၼ်လူင် တင်းတီႈတႃႈသၢင်းမိူင်းတူၼ် ၸိူဝ်းၼႆႉၵေႃႈ ၸုမ်းသိုၵ်းမၢၼ်ႈ ၽႅၼ်ၵၢၼ်သၢင်ႈၵႂႃႇဝႆႉယူႇသေဢမ်ႇၵႃး ၼိူဝ်ၵႄႈၼမ်ႉတူႈၵေႃႈ မိူၼ်ၼင်ႇ ၾၢႆလီလူႉတႃႈတႄႈ ၾၢႆတႃႈလူင် ဢထႄႉယေးယွႃႇ ၸိူဝ်းၼႆႉသေဢမ်ႇၵႃး ၾၢႆလူင်တွၼ်ႈၼိူဝ် ဢၼ်တိုၵ်ႉႁဵတ်းယူႇ ၾၢႆၼိူဝ်တၢတ်ႇလူင်ၸူင်ဢၢင်ႇ ၵဵင်းတွင်းၼၼ်ႉၵေႃႈ ၸုမ်းသိုၵ်းမၢၼ်ႈ ႁဵတ်းပေႃးၶႂ်ႈၸမ်ယဝ်ႉတူဝ်ႈ။ ၶပ်ႉမၢႆပွႆႇသဵင်ၾၢႆႇတႆး တွၼ်ႈၼႃႈဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ၸၢႆးယီႇၽူင်း တင်းၶႃႈ ၼၢင်းယႄႇႁွမ် ႁူမ်ၸူမ်းပီႈၼွင်ႉၵူၼ်းမိူင်းတႆး သူင်ႇသိုဝ်ႈႁပ်ႉထွမ်ႇသဵင်တႆး RFA ဝၼ်းသုၵ်းဝူင်ႈၼႃႈထႅင်ႈယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။